မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 18 လိူၼ်မေႇ ပီ 2025 မႅၼ်ႈၺႃး လိူၼ် 6 လွင်ႈ 7 ၶမ်ႈ ပီတႆး 2119 ၼီႈ။ ႁဝ်းၶႃႈမႃးတူင်ႉတၵ်ႉထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၼႂ်းၶွင်ႉယူႇထုပ်ႉ လႄႈ ၽူႈတိတ်းတၢမ်းၶွင်ႉယူႇထုပ်ႉႁဝ်းၶႃႈတင်းသဵင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမီးႁူဝ်ၶေႃႈၶၢဝ်ႇဢၼ်ၼိုင်ႈၼႆႉ တေမႃးသိုပ်ႇတေႃႉတႆႇၶႆႈၼႄ ပီႈၼွင်ႉၼွင်ႉပီႈႁဝ်းၶဝ် ႁႂ်ႈပေႃးလႆႈႁပ်ႉႁူႉႁပ်ႉယိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ဝၼ်းထီႉ 18 လိူၼ်မေႇ ပီ 2025 ပိုၼ်ႉတီႈဢၼ်သိုၵ်းဝႃႉလႄႈသိုၵ်းမၢၼ်ႈၵုမ်းၵမ်ၼၼ်ႉ မီးၵၢၼ်ၶုတ်းႁႄႈႁႃယၢပ်ႇသွင်တီႈ တီႈၼႂ်းဢိူင်ႇမိူင်းယွၼ်း ၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်း ဢၼ်ပဵၼ်ပိုၼ်ႉတီႈၶွင်ႇသီႇသိုၵ်းမၢၼ်ႈလႄႈ ၸုမ်းသိုၵ်းဝႃႉ UWSA ၶဝ်ၵုမ်းၵမ်ၼၼ်ႉ ထူပ်းႁၼ်ၵၢၼ်ၶုတ်းႁႄႈႁႃယၢပ်ႇ ၼႂ်းလုမ်ႈၾႃႉ ရီးဢိူဝ်ႇ ဢၼ်ဝႃႈၼၼ်ႉ သွင်ဢွင်ႈတီႈလႄႈ ပဵၼ်လွင်ႈမႆႈၸႂ်တႃႇ ၵၢၼ်တုမ်ႉတိူဝ်ႉသၽႃႇဝသိင်ႇဝႅတ်ႉလွမ်ႉ လႄႈ ပၢႆးယူႇလီၵူၼ်းမိူင်း ၼႂ်းပိုၼ်ႉတီႈ မွၵ်ႈလၢၼ်ႉပၢႆ ၼႆယဝ်ႉ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈမုၵ်ႉၸုမ်း ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး Shan Human Rights Foundation SHRF ဢွၵ်ႇလိၵ်ႈၽိုၼ်တမ်းငဝ်းလၢႆး ၼႂ်းဝၼ်းထီႉ 15 လိူၼ်မေႇ ပီ 2025 ၼၼ်ႉဝႃႈ ၶႅပ်းႁၢင်ႈလၢဝ်ပွမ် ပိူင်ၼႄဝႃႈ မီးၵၢၼ်ၶုတ်းႁႄႈႁႃယၢပ်ႇ ရီးဢိူဝ်ႇ သွင်ပိုၼ်ႉတီႈ ၼႂ်းဢိူင်ႇမိူင်းယွင်း ဝဵင်းမိူင်းသၢတ်ႇ ပွတ်းၸၢၼ်း ဢၼ်ႁၢင်ႇၵႆ လႅၼ်လိၼ်မိူင်းထႆးပွတ်းႁွင်ႇ မွၵ်ႈ 25 ၵီႇလူဝ်ႇမီႇတႃႇ ယူႇတေႃႇၼႃႈၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ။ ယွၼ်ႉၵွင်ႉသၢၼ်တီႈၵၢၼ်ၶုတ်းႁႄႈႁႃယၢပ်ႇၼၼ်ႉ ၶူၼ်းၶဝ်ႈၸွမ်းၼမ်ႉသေ လႆၶဝ်ႈၼႂ်းမႄႈၼမ်ႉၵူၵ်ႉလႄႈ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉသၽႃႇဝသိင်ႇဝႅတ်ႉလွမ်ႉ လႄႈ ပၢႆးယူႇလီၵူၼ်းမိူင်းတင်းသွင်ၽၢႆႇ ၸိူဝ်းယူႇသဝ်းပိုင်ႈဢိင်မႄႈၼမ်ႉၵူၵ်ႉ ဢၼ်မီးႁူဝ်ၵူၼ်းလၢၼ်ႉပၢႆၼၼ်ႉ ၼႆယဝ်ႉ။ ၼႂ်းၵၢၼ်ၶုတ်းဢဝ်ႁိၼ်ႁႄႈႁႃယၢပ်ႇၼၼ်ႉ ၶဝ်လႆႈၸႂ်ႉတိုဝ်းသၢၼ်ၶေႇမီႇသေ ထတ်းထွင်ဢဝ်လႄႈ ပေႃးလႆႈႁႄႈမႃးယဝ်ႉ ဢၼ်ပဵၼ်ၶီႈသၢၼ်ထတ်းၼၼ်ႉသမ်ႉ ၶဝ်ထိုမ်ႈပႅတ်ႈႁိမ်းႁွမ်းၸိူဝ်းၼၼ်ႉလႄႈ ၸင်ႇႁဵတ်းႁႂ်ႈၼမ်ႉလိၼ်ပဵၼ်ၵွင်ႉ ဢူၺ်ႇႁၢင်ႈ တုမ်ႉတိူဝ်ႉသၽႃႇဝသိင်ႇဝႅတ်ႉလွမ်ႉ လူႉၵွႆ လိၼ်ၸၢင်ႈၵူၼ်ႇပင်း ပႃလႄႈတူဝ်သတ်းၸွမ်းႁိမ်းႁွမ်းၼၼ်ႉၵေႃႈ ၸၢင်ႈလူႉတၢႆယွၼ်ႉမၼ်းဢမ်ႇၵႃး တုမ်ႉတိူဝ်ႉပႃးၵၢၼ်ၽုၵ်ႇသွမ်ႈ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ပေႃႈမႄႈၵူၼ်းမိူင်းၽုၵ်ႇသွမ်ႈႁိမ်းႁွမ်းၼၼ်ႉ ၼႆယဝ်ႉ။ ၼႂ်းပိုၼ်ႉတီႈဢၼ်မီးလွင်ႈၶုတ်းႁႄႈႁႃယၢပ်ႇၼၼ်ႉ သမ်ႉပဵၼ်ႁူဝ်ၼမ်ႉၵူၵ်ႉလႄႈ သၢႆမႄႈၼမ်ႉၵူၵ်ႉၼႆႉ မိူဝ်ႈတၢင်းၵေႃႈ မီးၵၢၼ်ၶုတ်းၶမ်း ၸႂ်ႁဵတ်းႁႂ်ႈသၢႆမႄႈၼမ်ႉၵူၵ်ႉဢူၺ်ႇႁၢင်ႈ ယွၼ်ႉထၢတ်ႈသၢၼ်ၵွင်ႉၵူၺ်းဢမ်ႇၵႃး ၶီႈထၢတ်ႈသၢၼ်ၶေႇမီႇသမ်ႉ ၸိုမ်းၶဝ်ႈလေႃးထႅင်ႈလႄႈ ၶႅၼ်းတိူဝ်းႁဵတ်းႁႂ်ႈဢူၺ်ႇႁၢင်ႈမႃးလိူဝ်ၵဝ်ႇၼႆယူႇယဝ်ႉ။ သၢႆမႄႈၼမ်ႉၵူၵ်ႉၼႆႉ လုၵ်ႉၼႂ်းၸႄႈတွၼ်ႈမိူင်းသၢတ်ႇသေ လႆလူင်းၵႂႃႇၼႂ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးသေယဝ်ႉ သမ်ႉသိုပ်ႇလူင်းၵႂႃႇတၢင်းၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆး လႆၶဝ်ႈၸူးမႄႈၼမ်ႉၶွင်ၼၼ်ႉယူႇယဝ်ႉ။ ၵွပ်ႈၵၢၼ်ၶုတ်းႁႄႈႁႃယၢပ်ႇၼႆႉသေ ၸၢင်ႈတုမ်ႉတိူဝ်ႉတေႃႇသၽႃႇဝလႄႈ ပၢႆးယူႇလီၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇႁိမ်းႁွမ်းၵိၼ်ၸမ်မႄႈၼမ်ႉၵူၵ်ႉၼၼ်ႉလႄႈ ဢမ်ႇဝႃႈၵူၼ်းမိူင်းၽၢႆႇတၢင်းမိူင်းတႆး ႁိုဝ်မိူင်းထႆး ဢၼ်ႁူဝ်သႅၼ်ႁူဝ်လၢၼ်ႉၵေႃႈ ၸၢင်ႈလႆႈႁပ်ႉၽွၼ်းယွၼ်ႈမၼ်းၼႆယဝ်ႉ။ ၸိူင်ႉႁိုဝ်ၵေႃႈလီ ၼႂ်းပိုၼ်ႉတီႈၵၢၼ်ၶုတ်းႁႄႈႁႃယၢပ်ႇလႄႈ ပိုၼ်ႉတီႈၵၢၼ်ၶုတ်းၶမ်းၸိူဝ်းၼၼ်ႉ ပဵၼ်ပိုၼ်ႉတီႈဢၼ်မီးၸုမ်းသိုၵ်းဝႃႉ UWSA လႄႈ သိုၵ်းမၢၼ်ႈၶဝ် တူင်ႉၼိုင်ၵုမ်းၵမ်ဝႆႉၼႆယဝ်ႉ။ ဢၼ်ၼႆႉၵေႃႈ ႁဝ်းၶႃႈဢိင်ဢဝ်ႁူဝ်ၶေႃႈၶၢဝ်ႇတႆးလွၼ်ႉလႅဝ်းသေ မႃးသိုပ်ႇပိုၼ်ၽႄႈပီႈၼွင်ႉၼွင်ႉပီႈႁဝ်းၶဝ်တင်းသဵင်ႈ။ ယႃႇလိုမ်းတဵၵ်း သပ်ႉသၶရၢႆႉ လႄႈ တိတ်းတၢမ်းၶွင်ႉယူႇထုပ်ႉႁဝ်းၶႃႈသေၵမ်း။ မႂ်ႇသုင်တင်းသဵင်ႈၶႃႈ။